တၢင်းႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႈၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႈႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႈၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆး ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရေႇ သီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ထွႆၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ၵေႃႈတၵ်းတေလႆႈထွမ်ႇငိၼ်းလူတူၺ်းၸွမ်းၵၼ် သိုပ်ႇသၢၼ်တိုဝ်းၵမ်လွင်ႈ ပၢႆးမွၼ်းတၢင်းႁၢင်ႈလီ ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ဢေႃးၵႃႇသ။ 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 ပထဝီ။ ၽြႃးသုင်ႇထရီႇ။ သပ်ႉပိၺ်ႇၺု ပေႃးထိမၼ်ႇတရၢင်ႇ ဢသိင်ႇတေႇယင်ႇ မႃႇရတေႇၼင်ႇ သိယေႃး သိယတု သပ်ႉပမင်ႇၵလႃႇ။ ၸူမ်းတႄႉတႄႉၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈၶဝ် တီႈငဝ်းၶဝ် ၼႃႇလီႇၵွင် မူင်းယၢမ်းမဵတ်ႉမႃး ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ လႆႈထွမ်ႇငိၼ်းၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၵဵဝ်ႇလူၺ်ႈလွင်ႈပိတ်ႉၸေးပၢႆးမူၼ်ႈ တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၼင်ႇႁိုဝ်ၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးႁဝ်းၶႃႈ တေလႆႈယုမ်ႉယုမ်ႉယၢႆႈယၢႆႈ ဢမ်ႇလႆႈလီၵူဝ်လီပၢႆႈ တေႃႇၽေးၶဵၼ်ဢၼ်ႇတရၢႆႇ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇပွင်ႇၸႂ် ပေႃႈၸေးလေး ဝၢၼ်ႈမိူင်းပိူၼ်ႈ သုၵ်ႉယုင်ႈတၢၼ်ႇလႂ် ႁဝ်းတိုၵ်ႉမႃးမူၼ်ႈမႃးပျေႃႇ မႃးထွမ်ႇၸၢတ်ႈသႅင်တႆး မႃးၵျွၵ်ႉမႃးၵႃႈ ၸႂ်ၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ႁဝ်းၶႃႈပဵၼ်ပၢႆးမွၼ်ႈ ၽိင်ႈထုင်းတၢင်းႁၢင်ႈလီၶႃႈ ပီႈၼွင်ႉႁဝ်းၶႃႈ။ တၢင်းၶီတၢင်းတုၵ်ႉၶ ယၢပ်ႇၽိုတ်ႇ ႁဝ်းၶႃႈဢမ်ႇလႆႈဢဝ်ယိပ်းယိုၼ်ႈဢၢပ်ႈပၼ်ၽႂ်လႂ် ဢမ်ႇလႆႈဢၢပ်ႈပၼ်ပီႈၼွင်ႉတႆးႁဝ်းၶႃႈ။ လႆႈဢဝ်တၢင်းယူႇလီမၢၵ်ႈမီး တၢင်းယုမ်ႉတၢင်းၶူဝ် လွင်ႈလီၵူဝ်ၼၼ်ႉ ႁဝ်းၶႃႈဢမ်ႇယွၼ်းယိပ်းယိုၼ်ႈပၼ်ပီႈၼွင်ႉတႆး။ ပေႃးၸိူင်ႉၼင်ႇၼၼ် ၽႂ်လႂ်လႃႇ တီႈႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈ တီႈႁဵတ်းႁႂ်ႈပီႈၼွင်ႉတႆးတႅၵ်ႇယၢႆႈယုင်ႈယၢႆႈ လႆႈပၢႆႈပႅတ်ႈၽူဝ်ပႅတ်ႈမေး ပႅတ်ႈၼႃႈႁိူၼ်းတႃယေး ပၢႆႈပႅတ်ႈလုၵ်ႈပႅတ်ႈလၢင်း ၽႂ်လႂ်လႃႇ။ ထၢမ်တူၺ်းဢဝ်လႄႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢႆးမွၼ်ႈတၢင်းႁၢင်ႈလီၶိူဝ်းတႆး ဢလူဝ်ႇ တၢင်းၼႃႈလူဝ်ႇ ဢဵၼ်ဢၢၼ်းဢၢင်ႈဢၢၼ်းယိူင်းမၢႆႁဝ်းၶႃႈ ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်ပီႈၼွင်ႉတႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၸေႉၸုင်ႇတဵမ်ထူၼ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃယူႇၵႂႃႇၵိၼ်ၵႂႃႇ ၸွမ်းၵၢပ်ႈၸွမ်းပၢၼ် ဢမ်ႇဝႃႈပဵၼ်လုၵ်ႈပဵၼ်လၢၼ် ပေႃႈမႄႈမိူင်းတႆးၵေႃႈ ယႃႇပေလႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး၊ လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈၽၢၼ်ပေႃႈမႄႈမိူင်းတႆး။ ပီႈၼွင်ႉတႆးလႄႈတႆးၼင်ႇၵၼ် ဢမ်ႇႁႅမ်ဢမ်ႇငႅၼ်း ဢမ်ႇမၢပ်ႇဢမ်ႇမႂ်း ဢမ်ႇပေႃႉဢမ်ႇထုပ်ႉ ဢမ်ႇႁႅမ်ဢမ်ႇငိတ်ႉ ဢဝ်ၶွင်ၽႂ်လႂ်။ ၸေႇတၼႃႇပဵၼ်ၼင်ႇၼႆၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ဝၼ်းသိၼ်ဝၼ်းၽြႃးၵေႃႈ ၸူဝ်ႈၸၵ်းၸုင်ဢဝ်ပီႈၼွင်ႉတႆး လႆႈသၢင်ႈၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇၵၼ်။ ပေႃးထိုင်ၽွင်းယၢမ်း ဝၼ်းၸၼေႇဝၼ်းသဝ်ၵေႃႈ ၺႃးလွင်ႈၵဵဝ်ႇလူၺ်ႈလွင်ႈ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းဝွၵ်ႈၵႂၢမ်းဝၢၵ်ႈ ယဝ်ႉၵေႃႈ တၼင်းၼူၺ်ႇဝၼ်းတိတ်ႉၵေႃႈ လႆႈထွမ်ႇလႆႈယိၼ်းၸၢတ်ႈသႅင်တႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်ႈၶိူဝ်းတႆးႁဝ်း။ ပေႃးပဵၼ်ဝၼ်းတၼင်းလႃႇ တေႃႇထိုင်သွၵ်ႉၵျႃႇ ဝၼ်းၸၼ်တေႃႇထိုင်ဝၼ်းသုၵ်း ႁဝ်းၵေႃႈလႆႈထွမ်ႇယိၼ်းၸွမ်းၵၼ် ၼမ်ႉၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉ တၢင်းပၢၼ်မႂ်ႇလႄႈ ၵၢပ်ႈပၢၼ်ၵဝ်ႇ မၼ်းပဵၼ်တၢင်းဢယေးယႂ်ႇ တေႃႇၶိူဝ်းတႆးႁဝ်းၶႃႈလူးၼေႃႈ ပီႈၼွင်ႉႁဝ်းၶႃႈ။ ၵၼ်တေႃးတေႃးၶႃႈ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ ပီႈၼွင်ႉတႆးႁဝ်း ဢမ်ႇၸႂ်ႈလႆႈၵိၼ်ယိူဝ်ႈၵိၼ်ၽိူင်း ဢမ်ႇလႆႈသႂ်ႇသၢႆႁူးၶူႈလင် ပီႈၼွင်ႉႁဝ်းၶႃႈ။ မွၵ်ႈၵႃႈၼၼ်ႉၵေႃႈ ပွင်ႇၸႂ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၶႃႈ ၶႂ်ႈၵိၼ်ပႃ ဢဝ် မိူဝ်ႈၶႂ်ႈၵိၼ်ပႃ ဢဝ်ပႃၵႂႃႇၵိၼ် ဢိမ်ႇတႃႇလဵဝ်ၵူၺ်းၶႃႈ။ ၵူၺ်းၼႃႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပႃမၼ်းလုၵ်ႉတီႈလႂ်မႃး ၽႂ်လႂ်ပဵၼ်ၵေႃႉ ၵႂႃႇႁႃမႃး ၵႂႃႇသိုဝ်ႉမႃးၼႄႇ ၵႂႃႇမဵတ်းမႃးၼႄႇ ၵႂႃႇငူမ်းဢဝ်ၼႂ်းႁူၺ်ႈၼႂ်းလွႆမႃးၼႄႇ ၼၼ်ႉ ႁႂ်ႈပီႈၼွင်ႉတႆးႁဝ်း မေႃယူႇၵႂႃႇၵိၼ်ၵႂႃႇ။ တူဝ်လဵၵ်ႉၵိၼ်ၼင်ႇႁိုဝ် တူဝ်လဵၵ်ႉတေမေႃၶႄႇ၊ တူဝ်လဵၵ်ႉတႄႇၼင်ႇႁိုဝ် တူဝ်လဵၵ်ႉတေမေႃတင်ႈ။ ဢမ်ႇဝႃႈတီႈယူႇတီႈၼင်ႈ တီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈပီႈၼွင်ႉတႆးႁဝ်း လႆႈမီးတၢင်းၶႅၼ်ႇလူင်ႉလႅၼ်ႇၵၼ်ၼႆလႄႈ ထိုင်ယွၼ်းတေႃႇမုၼ်တူၼ်ႈၸႂ်ပၼ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈႁၼ်တၢင်းဢယေးယႂ်ႇ လွင်ႈၽိင်ႈထုင်းၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈတူဝ်လိၵ်ႈ တူဝ်လၢႆးတူဝ်လူတူဝ်တူၺ်း တူဝ်တီႈတူဝ်တႅမ်ႈတူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ဢမ်ႇၸႂ်ႈလႆႈဝႃႈ ၽႂ်လႂ်ႁဵတ်းႁႂ်ႈ ဢဝ်တၢင်းတုၵ်ႉၶယၢပ်ႇၵိၼ်း မႃးဢၢပ်ႈပၼ်ႁဝ်း ၵႂႃႇလႄႈ ၵႂႃႇတိုၵ်းဝၢၼ်ႈတႂ်ႈ ၵႂႃႇယိုဝ်းမိူင်းဝၢၼ်ႈၼိူဝ်လႄႈ ဢဝ်မိတ်ႈဢဝ်လႅဝ်း ဢဝ်ၵွင်ႈဢဝ်ၵၢင်ႇ ၵႂႃႇၽၼ်းၵၼ်လႄႈ ၸႃႉၸိူဝ်းၼႆႉယဝ်ႉ ၸိူဝ်ႉၶိူဝ်းႁဝ်း ၸွင်ႇမၼ်းတေမူၺ်ႉၵေႃႈ ဝူၼ်ႉဢဝ်ၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်း ဢမ်ႇၶႂ်ႈႁႂ်ႈႁႅမ်ငႅၼ်းတေႃႇၵၼ်၊ ဢမ်ႇၶႂ်ႈထၢင်ႇလဵၵ်ႉထိူမ်လူင်တေႃႇၵၼ်၊ ဢမ်ႇၶႂ်ႈၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်၊ ဢမ်ႇၸႂ်ႈပဵၼ်သဵၼ်ႈတၢင်း သၢႆတၢင်းမၢႆတၢင်းႁဝ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၵေႃႉ ၸွင်ႇႁၼ်ၶႃႈ လိုပ်ႈၵူၼ်းဝၢၼ်ႈၵူၼ်းမိူင်း ဢွၵ်ႇဝၢၼ်ႈၽၢတ်ႇဝၢၼ်ႈယၢၼ်မိူင်း ဢဝ်ၼႃႈႁိူၼ်းတႃယေးပိူၼ်ႈ တႅၵ်ႇယၢႆႈယုင်ႈယၢႆႈ၊ ဢမ်ႇၶႂ်ႈၽၢတ်ႇပေႃႈၵေႃႈလႆႈၽၢတ်ႇ၊ ဢမ်ႇၶႂ်ႈၽၢတ်ႇမေႈၵေႃႈလႆႈၽၢတ်ႇ၊ ဢမ်ႇၶႂ်ႈၽၢတ်ႇလုၵ်ႈလၢင်းၵေႃႈ ၵႃႈတေလႆႈၽၢတ်ႇ။ ၼၼ်ႉၵေႃႈ ဝူတ်ႈၵၢမ်ႇၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈ ႁင်းၽႂ်လႂ်ၶႃႈ ဝူၼ်ႉဢဝ်ၶႃႈ ပီႈၼွင်ႉတႆးႁဝ်း။ မိူဝ်ႈလဵဝ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁူတႃၵေႃႈၵႂၢင်ႈယႂ်ႇ မီးႁူထွတ်ႈႁူမျၢတ်ႈ တႃထွတ်ႈတႃမျၢတ်ႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်တေႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ဢမ်ႇဝႃႈမိူင်းထႆး မိူင်းၶႄႇ ၼႄႇၸပ်း လႅၼ်လိၼ် ၵူႈတီႈၵူႈတၢင်းၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 လွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ လိူၼ် 7 ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 လွင်ႈ 14 ၶမ်ႈ ၵိၵ်ႈၵေႃႈလပ်းၵူပ်ႉ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 7 7 မႂ်ႇ 7 လွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇၶႃႈ။ တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇၸိူဝ်ႉၸႃႉ ပီႈၼွင်ႉႁဝ်းၶႃႈ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈယဝ်ႉ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် မႃးပူႇၸေႃႇၵူဝ်းၵွႆႇတႆႈၵၼ်။ ဝၼ်းမိူဝ်ႈၼႆႉ တေၵႂႃႇပူႇၸေႃႇမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပၢႆဢမ်ႇပေႃး ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပႃးၵၼ်ၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ဝႆႉ။ မိူၼ်ၼင်ႇဝဵင်းၵဵင်းမႂ်ႇ တီႈၵျွင်းဝတ်ႉၽြႃးသိင်ၵေႃႈယဝ်ႉ၊ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈယဝ်ႉ၊ ပီႈၼွင်ႉတၢင်းမႄႈသၢႆ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းၵေႃႈယဝ်ႉ၊ ပီႈၼွင်ႉတၢင်းၵဵင်းလၢဝ် တီႈသႅင်ႇၸရိယႃႇသိင်ႇၵိူဝ်ႇၵေႃႈယဝ်ႉ၊ ပီႈၼွင်ႉတၢင်းဝဵင်းႁႅင်ပဵင်းလူင်၊ ပီႈၼွင်ႉတၢင်းမိူင်းၽၢင် တီႈၼမ်ႉမေႃႇသၢဝ်းဝႃး၊ ပီႈၼွင်ႉဝဵင်းပႃႇပဝ်ႇ၊ ပီႈၼွင်ႉၵဵင်းႁၢႆး ၸႃႉၸိူဝ်းၼႆႉၼေႃႈ။ ၼႃႇမၸိုဝ်ႈသဵင်ၵေႃႈ တိုၵ်ႉလႆမႃးၼွင်းမႃးၵၼ်ၼႆလႄႈ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈၶႆႈၸႂ်ထိုင် ပၢၼ်ပဵၼ်ၵူၼ်း တေလႆႈသၢင်ႈပႃႇရမီႇဝႆႉ။ ပိူၼ်ႈႁွင်ႉဝႃႈ တႃႇၼပႃႇရမီႇ။ တႃႇၼ ပွင်ႇဝႃႈ တၢင်းမၢၵ်ႈမီးလူး။ လႆႈႁဵတ်းၵေႃႈ တေမီးပိတ်ႉၸေးၼမ်လိူင်ႇၵႂႃႇၼႃႈ၊ ဢမ်ႇလႆႈႁဵတ်းဢၢင်ႈသၢင်ႈပွင်တႃႇၼ တႃႇတီႈလႄႇတီႈၵျႃႉ ဢမ်ႇဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ၵေႃႈယၢပ်ႇသေပိူၼ်ႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉ ဢမ်ႇလႆႈႁဵတ်းဢၢင်ႈသၢင်ႈပွင် ၵၢၼ်လီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း သိၼ်တူင်ႇလဵဝ်ၶႃႈ ၵူႈပွႆးဢႃႈ ပီႈၼွင်ႉႁဝ်းၶႃႈ။ ၵႂႃႇႁဵတ်းၵၢၼ်ၵေႃႈတူင်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ၊ ၵႂႃႇပွႆးၵေႃႈတူင်ႇၼၼ်ႉၼႃႇ၊ ၵိူတ်ႇလုၵ်ႈၵေႃႈတိူဝ်ႉတွၵ်ႇ လုၵ်ႈလၢင်းဢွၵ်ႇမႃးၵေႃႈ ၺႃးသိၼ်တူင်ႇလဵဝ်ၵၼ်ၼႃႇ၊ ဢမ်ႇလႆႈပုတ်ႈ ဢမ်ႇလႆႈလၢႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ တႃႇၼ ဢမ်ႇလႆႈႁဵတ်းဢၢင်ႈသၢင်ႈပွင်ဝႆႉ၊ ၸၢတ်ႈဢွၼ်ႇလႄႈ ပၢၼ်ဢွၼ်ႇလႄႈ ႁဵတ်းႁႂ်ႈ ၵိူတ်ႇမႃးထႅင်ႈၸၢတ်ႈၼိုင်ႈၵေႃႈ ပဵၼ်ဢၼ်တုၵ်ႉၶယၢပ်ႇၵိၼ်း၊ ဢမ်ႇဝႃႈလွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ တီႈႁိူၼ်းတီႈယေး ပိတ်ႉၸေးငိုၼ်းၶမ်းၵေႃႈယဝ်ႉ ၼၼ်ႉၼေႃႈ။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၸွင်ႇႁၼ်ၶႃႈ ပိူၼ်ႈလႆႈႁဵတ်းဢၢင်ႈသၢင်ႈပွင်မႃး လၢႆၸၢတ်ႈလၢႆပၢၼ် ၸၢတ်ႈဢွၼ်လႄႈပၢၼ်ဢွၼ်လႄႈ မိူဝ်ႈပိူၼ်ႈၵေႃႉလဵၵ်ႉ ပေႃႈမႄႈပိူၼ်ႈ ဢွၼ်ႁူဝ်ထူဝ်းတၢင်း ဢွၼ်လုၵ်ႈလၢင်း ႁဵတ်းဢၢင်ႈသၢင်ႈပွင် သၢင်ႈတႃႇၼပႃႇရမီႇဝႆႉ ၸွင်ႇႁၼ်ၶႃႈ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် မီးႁိူၼ်းမီးယေး မီးပိတ်ႉၸေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း မီးဢုၵ်ႉၸႃႇပိတ်ႉၸေးၼမ်လိူင်ႇသေလႄႈ ၵွပ်ႈပိူဝ်ႈ ၶေႃႈသူပ်းသၢႆၵႂၢမ်း တီႈလႆႈယွၼ်းသူးတွင်းထိုင်ၼၼ်ႉ ပဵၼ်တၢင်းမူတ်းတၢင်းသႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇၼပႃႇရမီႇ ထွင်ႇပိူင်းပၼ်။ ပေႃႈမႄႈၵေႃႈ ပဵၼ်ဢၼ်မၢၵ်ႈမီးလီပဵၼ် မီးႁိူၼ်းမီးယေး မီးလူတ်ႉမီးလႃး မီးၵႃးမီးၶမ်း ယုၵ်ႉတိၼ်တမ်းၵႂႃႇတၢင်းလႂ်ၵေႃႈ မီးၵႃႈမီးၶၼ်။ လုၵ်ႈလၢင်းၼႆႉ ၵိူတ်ႇဢွၵ်ႇမႃးၵေႃႈ ဢမ်ႇလႆႈတုၵ်ႉၶယၢပ်ႇၵိၼ်း မိူၼ်ၼင်ႇၵႃႈပၢၼ် ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵၼ်။ လုၵ်ႈလၢင်းၵိူတ်ႇဢွၵ်ႇမႃး တၢင်းၼႃႈႁိူၼ်းၵေႃႈပဵၼ်ၵၢတ်ႇ တၢင်းလင်ႁိူၼ်းၵေႃႈ မီးသႅင်ႇၶၢႆၶူဝ်းၵုၼ်ႇ တေၵႂႃႇပႃႈသၢႆႉ တေၵႂႃႇပႃႈၶႂႃ ၵႂႃႇတၢင်းလႂ်ၵေႃႈ ပဵၼ်ဢၼ်ၸေႉၸုင်ႇ ငိုၼ်းၶမ်းတႃႇတေသိုဝ်ႉၵိၼ်ၵေႃႈ တဵမ်ထူၼ်ႈယူႇတႃႇသေႇ။ ၸႃႉၸိူဝ်းၼႆႉၵေႃႈ ပိူဝ်ႈဢလၢင်းၵုသူဝ်ႇၵဝ်ႇ ပိူၼ်ႈလႆႈသၢင်ႈပႃႇရမီႇမႃး လၢႆၸၢတ်ႈလၢႆပၢၼ်သေလႄႈ ပိူၼ်ႈလႆႈႁဵတ်းဢၢင်ႈသၢင်ႈပွင်မႃး ၸဵမ်မိူဝ်ႈၵေႃႉလဵၵ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တူၺ်းဢဝ်ၶႃႈ မၢင်ၵေႃႉ ပီႈၼွင်ႉႁဝ်းၶႃႈ ပိူၼ်ႈမီးၸေႉၸုင်ႇၼႃႇ ပိူၼ်ႈဢမ်ႇယၢပ်ႇၵိၼ်းၸႂ် လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယူႇၼႂ်းတႃႇၼပႃႇရမီႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ႁဝ်းၵေႃႈလူႇ ႁႂ်ႈမၼ်းလုၵ်ႉၶိင်ႇထုၵ်ႇၶၢဝ်း ႁႂ်ႈမၼ်းထုၵ်ႇတီႈထုၵ်ႇတၢင်း။ ပေႃးႁဝ်းလႆႈၵႂႃႇလူႇၵႂႃႇၸွႆႈထႅမ်ပၼ် ၸိူဝ်းၸႃႉတီႈမၼ်းၸိုဝ်ႈဢမ်ႇၸႂ်ႈ ၸိူဝ်းၸႃႉပိူၼ်ႈဢဝ်ၵႂႃႇႁဵတ်းႁႂ်ႈၼႂ်းတၢင်းမိူၵ်ႈတၢင်းလိူင်ႇ ဢၼ်ၼၼ်ႉၵေႃႈ ႁဝ်းၵေႃႈတေလႆႈဢပျၢတ်ႈၸွမ်းပိူၼ်ႈ။ ၵူၺ်းၼႃႇဝႃႈ တီႈၶႃႈပေႃႈၸေးလေးပၢၼ်ၶဝ် ယွၼ်းၽိတ်ႈမွၵ်ႇလၢတ်ႈပၼ်ၼႆႉ ပဵၼ်သၢႆတီႈႁဝ်းၶႃႈ တေၵႂႃႇႁူမ်ႈႁွမ်းပွင်ၵၼ် တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈႁဝ်းၶႃႈႁူမ်ႈႁွမ်းပွင်ၵၼ် ၵူႈပီပီၶႃႈ။ ပႃႇရမီႇ ငိုၼ်းၶမ်းပိတ်ႉၸေးတီႈၼႆႈ တီႈႁဝ်းသၢင်ႈၸွမ်းၵၼ် လႆႈလူႇသၢင်ႈၵၢၼ်းၵမ်ဝႃႈ လွင်ႈၼုင်ႈလွင်ႈဝႆ ၵေႃႈတေလႆႈၸေႉၸုင်ႇ လႆႈလူႇတဵၼ်းၶဝ်ႈဝႃႇ တၢင်းႁိူင်းပိူင်းသႂ် ၵႃႇယ ဝၸီႇ မၼေႃးၵမ်ႇ တေမူတ်းတေသႂ် တေၸႅတ်ႈတေၸၢင်ႇ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇႁဝ်း တေႁိူင်းပိူင်းသႂ်ၵႂႃႇ မၢင်ပွၵ်ႈ ႁဝ်းဝူၼ်ႉလႆႈ ႁဝ်းၵေႃႈတေလႆႈဝူၼ်ႉလႆႈၶိုၼ်ႈမႃး၊ ပိင်ႇၺႃႇၺၢၼ်ႇႁဝ်းထိုင် ပိင်ႇၺႃႇၺၢၼ်ႇႁဝ်းတေလီတေၽၢႆၶိုၼ်ႈမႃး။ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းၵျူဝ်းၸႃး လႆႈပဵၼ်ၸဝ်ႈတႃႇၼ လူႇသႅင်ၽႆးတဵၼ်းထႅင်ႈ ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ လႆႈလူႇတူၼ်ႈငိုၼ်း မိူၼ်ၼင်ႇႁဝ်းလႆႈၽုၵ်ႇသွမ်ႈတူၼ်ႈငိုၼ်းဝႆႉ ၵႂႃႇတၢင်းလႂ်ပႆတၢင်းလႂ် ႁဵတ်းမႃးႁႃလႂ် ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈငိုၼ်းၶမ်းၼၼ်ႉ ႁဝ်းလႆႈတေႃႇၶဝ်ႈႁိူၼ်းၶဝ်ႈယေး လႆႈဢဝ်မႃးပဵၼ်ပိတ်ႉၸေးသေလႄႈ ပၢၼ်ပဵၼ်ၵူၼ်းႁဝ်း ၼႂ်းထူင်ၼႂ်းထူင် ႁဝ်းမီးၸႂ်ႉမီးၸၢႆႇ မီးၸႂ်ႉမီးၵိၼ်ယူႇတႃႇသေႇ ၼၼ်ႉၵွပ်ႈပိူဝ်ႈလႆႈၽုၵ်ႇသွမ်ႈဝႆႉ မၼ်းပဵၼ်ပုၼ်ႈၽွၼ်းလီ ထိုင်လႆႈၽိတ်ႈမွၵ်ႇလၢတ်ႈပီႈၼွင်ႉတႆးႁဝ်း။ ၽၢႆႇဢမ်ႇပေႃး သင်ႇၶႃႇရႁၢၼ်း တီႈႁဝ်းၶႃႈ သြႃႇသမႃး တီႈၸဝ်ႈႁဝ်းၶႃႈ လႆႈႁပ်ႉဢဝ်တူၼ်ႈငိုၼ်းႁဝ်းၶႃႈၵႂႃႇ ၸဝ်ႈႁဝ်းၶႃႈ ဢဝ်မႃးမူၼ်ႉမႄးၵၢၼ်ၵျွင်း ၼင်ႇႁိုဝ်သႃႇသၼႃႇတေၶိုၼ်ႈယႂ်ႇႁိူဝ်ႈႁိူင်းၵႂႃႇၼႃႈ။ ၽၢႆႇဢမ်ႇပေႃး ပုၼ်ႈၼိုင်ႈၵေႃႈ လႆႈဢဝ်ပၼ်တၢင်းလွင်ႈပိင်ႇၺႃႇၺၢၼ်ႇ တေႃႇၸဝ်ႈသင်ႇၶႃႇသမၼေႇ တိုၵ်ႉတိုၵ်ႉယူႇၼႂ်းၽွင်းယၢမ်း တိုၵ်ႉႁဵၼ်းလိၵ်ႈႁဵၼ်းလၢႆးၵၼ် ၸဝ်ႈသၢင်ႇၵေႃႈၼမ်ၼႃႇ တီႈၵျွင်းပုတ်ႉထပၢတ်ႈၽႃၼၢမ်ၼႆႉ ပီႈၼွင်ႉႁဝ်းၶႃႈ မီးပဵၼ် 50-60 ပႃးပုၼ်ႉ။ ၵၢၼ်ၵျွင်းတီႈမီးၸဝ်ႈသၢင်ႇၼမ်ၼင်ႇၼႆၼႆႉ ႁႃယၢပ်ႇထူၼ်ႈဢဝ်ဝႃႈ မိူဝ်ႈလဵဝ်ၼႆႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၼင်ႇႁိုဝ်ၵေႃႈလႆႈၼင်ႇၼၼ်၊ ဝူၼ်ႉၼင်ႇႁိုဝ်လႆႈၼင်ႇၼၼ်၊ လၢတ်ႈၼင်ႇႁိုဝ်လႆႈၼင်ႇၼၼ်ၶႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ၸေႇတၼႃႇႁဝ်းၶႃႈ မၼ်းၽိုၵ်းၸိုၼ်ႈၶၢဝ်သႂ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢမ်းပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၼႆႉ တေလႆႈၵႂႃႇႁူမ်ႈႁွမ်းပွင်ၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းဝဵင်းလမ်းပုၼ်းၶႃႈ ဝၼ်းထီႉ ဝၼ်းထႃႈ ဝၼ်းႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆလေႃႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၼႂ်းလွႆပုၼ်ႉၶႃႈၼေႃႈ တၢင်းလိုၵ်ႉလိုၵ်ႉပုၼ်ႉၶႃႈ ယူႇႁိမ်းႁွမ်း တူင်ႇဝဵင်းၸႄႈဝဵင်းမႄႈၸႅမ်ႇ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈပုၵ်ႈၸေႃႇမႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ။ ၵမ်းတေသပ်းလႅင်းၼႄပၼ်ဝႃႈ ၽွင်းယၢမ်းလိူၼ်ၸဵတ်းလွင်ႈၼႆႉ တေတႆႈလႆႈဝၼ်းလႂ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမွင်လိူၼ် မီးၼမ်ၶႃႈ မွင်လိူၼ်ၵေႃႈမီးဢေႇ ပဵၼ်ၼင်ႇၼႆၶႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်း 1 ပီၵေႃႈ တေမီးယူႇ 12 လိူၼ် တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 လိူၼ်မႂ်ႇလိူၼ်လွင်ႈ ၼႂ်း 1 လိူၼ်ၵေႃႈ တေလႆႈမီးဝၼ်းလီဝၼ်းမျၢတ်ႈဝၼ်းထုၼ်း၊ ၼႂ်း 1 လိူၼ်ၵေႃႈ တေလႆႈမီးဝၼ်းပႅတ်ႉ မင်ႇၵလႃႇလီမင်ႇၵလႃႇမျၢတ်ႈ။ ၸိူဝ်ႉၶိူဝ်းတႆးႁဝ်း ဢမ်ႇလႄႉၵၼ်တႄႇၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းဝၼ်းပႅတ်ႉၶွင်ဝၼ်း ဝၼ်းပႅတ်ႉၶွင်ဝူင်ႈ ဝၼ်းပႅတ်ႉၶွင်လိူၼ် ပဵၼ်ၼင်ႇၼႆၶႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႉၶွင်လိူၼ် ႁူၺ်ႇတီႈ 7 လိူၼ် 7 ပီႈၼွင်ႉတႆးၼႆလႄႈ မင်ႇၵလႃႇလီမင်ႇၵလႃႇမျၢတ်ႈ ဢမ်ႇလႄႉတႄႇၸႃႉႁဵတ်းႁႅၵ်ႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတႄႇၸႃႉတႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းလႃးလႃးၶႃႈၼေႃႈ။ မၼ်းပဵၼ်လိူၼ်ၵိၵ်ႉၶႃႈ။ ႁဵတ်းမႃးယဝ်ႉ ယူႇၸွမ်းၵၼ် ဢမ်ႇလႆႈယူႇၸွမ်းၵၼ် ဢမ်ႇလႆႈယူႇၼွၼ်းၵူႈၵွၼ်းလဵဝ်ၵၼ်ၶႃႈ။ ၽူဝ်ယူႇၵဵင်းမႆႇ မေးယူႇမိူင်းၽၢင်၊ မေးယူႇမိူင်းၽၢင် ၽူဝ်ယူႇၵဵင်းႁၢႆး၊ မေးယူႇၵဵင်းႁၢႆး ၽူဝ်ယူႇမိူင်းၵွၵ်ႇပုၼ်ႉ၊ မၢင်ၵေႃႉၵေႃႈ ၽူဝ်ယူႇမိူင်းတႆး မေးယူႇမိူင်းထႆး၊ ႁဵတ်းၵႂႃႇႁဵတ်းမႃး တႅၵ်ႇယၢႆႈၶႃႈ။ မၼ်းပဵၼ်ၼင်ႇၼႆ ပိူၼ်ႈထိုင်လႄႉၵၼ်လိူၼ်ၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းသႂ်ႇတီႈၶုမ်တီႈလုမ်သဝ်ၶႃႈ။ ဢမ်ႇလီတႄႇၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇၶႃႈ ငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတႄႇၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ မိူဝ်ႈၼႆႉ ၸိူဝ်ႉၸႃႇၵဵဝ်ႇၸႃႇလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းႁၢင်ႈၽိူၵ်ႇႁၢင်ႈၶၢဝ်မႃးဝႆႉ တႃႇတီႈတေဢဝ်ၽႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈၵၼ်ၼႆၵေႃႈ ၼႂ်းၽွင်းယၢမ်း လိူၼ်ၸဵတ်းလွင်ႈၼႆႉ ၸမ်ၸမ်ၼႆႉၼေႃႈ ၼႂ်းလိူၼ်ႁူဝ်တီႈ 6 ၼႆႉၶႃႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 26၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28၊ ၵိုတ်းသွင်ဝၼ်းၵႃႈၼၼ်ႉၵူၺ်းဢေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လႄႈ ပီႈၼွင်ႉတႆးႁဝ်း ၼႂ်းလိူၼ်ၸဵတ်းလွင်ႈၼႆႉၼေႃႈ ယဝ်ႉလိူၼ်ၸဵတ်းတေၵႂႃႇလပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ႁူမ်ႈၶိုၼ်ႈႁူမ်ႈလူႇႁူမ်ႈလွင်း ၽွင်းပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပူႇၸေႃႇၵူဝ်းၵွႆႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ်မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်ႉၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ။ တေႁဵတ်းႁၢင်ႈႁဵတ်းၽၢင် သိုဝ်ႉလူတ်ႉလႃးၵႃးၶီႇ တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ႁဝ်းၶႃႈဝႃႈ ၸႃႉၸိူဝ်းၼႆႉ ပေႃးပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်သွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ်။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်သွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း ၼႆႉၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉဢေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပူႇၸေႃႇၵူဝ်းၵွႆႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်မႃးၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းၶႃႈ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၸွမ်းၵၢၼ်ၵျွင်း ဢမ်ႇၸႂ်ႈလႃးလႃး သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈ၊ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇဢေႃႈ ၵႂႃႇတီႈၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၼႂ်းဝဵင်းႁႅင်ၵေႃႈ ပီႈၼွင်ႉပၢင်ပေႃႇ ၵွင်းလူမ်း မုင်ႇပွၵ်ႉ သၼ်ယွမ် ၸႃႉၸိူဝ်းၼႆႉၶႃႈၼေႃႈ သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးတီႈၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၶႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵွႆႇလႆႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းၼႂ်းလိူၼ်ႁူဝ်တီႈ 6 မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 26၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 လႆႈလီၼႃႇၼေႃႈ။ ပုတ်ႉတႁူး ဝၼ်းပုတ်ႉတီႈ 26 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းႁၢင်ႈလီဢေႃႈ၊ ဢမ်ႇလီႁဵတ်းႁၢင်ႈၶႃႈ။ တေသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ၵမ်းတေမႃးသပ်းလႅင်းၼႄပၼ်ထႅင်ႈ ထွမ်ႇယိၼ်းထႅင်ႈၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးပၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ပေႃႈလုင်းဢွၼ်ႇ မႄႈပႃႈပၢင်ႇၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 109 ပျႃး 109 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်း ၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီ ၸေႇတွၼ်ႈလမ်းပုၼ်း ၸွမ်းၵၼ်ၶႃႈ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၼွင်ႉၸၢႆးဢွၼ်ႇ လဵၵ်ႉၶျၢႆးဝိၼ်း လိူတ်ႈသႃႇယၼ်ႇ တၢင်းဝဵင်းၶုၼ်ယူၼ်း ဝၢၼ်ႈသေႃႇတိုဝ်းမႂ်ႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းသႅင်ၵွင်း ဝၢၼ်ႈသေႃႇတိုဝ်းမႂ်ႇ ၼင်ႇပၢတ်ႈႁိူၼ်း 789/8 ဝၢၼ်ႈသေႃႇတိုဝ်းမႂ်ႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 202 ၶၼ် 220 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉၸၢႆးဢွၼ်ႇ လဵၵ်ႉၶျၢႆးလဵတ်ႈ လိူတ်ႈသႃႇယၼ်ႇ ဝၢၼ်ႈသေႃႇတိုဝ်းမႂ်ႇ တၢင်းမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈၶႆႈၸႂ်ထိုင် ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈပဵၼ်ၵူၼ်းပႅတ်ႈလၢႆ တၢင်းၵႃႉတၢင်းၶၢႆ ယူႇၼႂ်းၵႄႈၵၢင်ၵူၼ်းၼမ်လၢႆ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၼပႃႇရမီႇ ၽြႃးႁဵတ်းႁႂ်ႈသၢင်ႈပွင်ဝႆႉ ပဵၼ်ပုၼ်ႈၽွၼ်းလီလႃႈ ပဵၼ်ပုၼ်ႈၽွၼ်းလီၼႃႇ တႃႇပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈၸႂ်ႉ ႁဝ်းၶႃႈတၵ်းတေလႆႈၸၢမ်း ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇ ၽွၼ်းလီၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တေလႆႈသၢင်ႈပႃႇရမီႇဝႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမီးသၢႆတႃ ၶီႈလဵၵ်း မိူင်းပူ မိူင်းပဵၼ် မိူင်းၵူဝ်ႉ မိူင်းလဵၼ်း ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝတ်ႉထု ငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼတၢင်းလီ ၵွင်းမူးၵုသူဝ်ႇ ႁူမ်ႈလူၺ်ႈၽယွင်း တႅင်ႇမွၵ်ႇယႃႈၶဝ်ႈတႅၵ်ႇ ၸဝ်ႈတႃႇၼတၢင်းလီ ပေႃႈလုင်းထုၼ်း မႄႈပႃႈပိၼ်းၶႃႈ။ ပီႈၼွင်ႉတၢင်းဝၢၼ်ႈပုင်းထုၼ်း ဝဵင်းတႃႈၶီႈလဵၵ်း ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 202 ၶၼ် 220 ဝၢတ်ႇ ဝတ်ႉထုငိုၼ်းထႆး သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၽူႈဢၼ်ႁူဝ်ထူဝ်းတၢင်း ပဵၼ်ၵၢၵ်ႇသေႃး ပိုတ်ႇၽုၺ်ႇၽၵ်းတူသဵၼ်ႈတၢင်း မႄႈထဝ်ႈဢိူၺ်သႅင် ဢွၼ်ႁူဝ်ထူဝ်းတၢင်း ႁူမ်ႈလူၺ်ႈပႃႈ မႄႈပႃႈၶမ်း မႄႈပႃႈဝႅၼ်ႈ ၸၢႆးယီႇတၢၼ်း ယဝ်ႉၵေႃႈ ၼၢင်းငိုၼ်းႁွမ် ၸၢႆးလိူၼ်ၶမ်း ၼၢင်းမူဝ်ၶမ်း ၼၢင်းႁွမ်ၶမ်း ၸၢႆးလၢဝ်သႂ် ယဝ်ႉၵေႃႈ ၼၢင်းၶဵမ်ဝၼ်း ဝၢၼ်ႈလူင်သိူဝ်ၶမ်း ဝဵင်းတႃႈၶီႈလဵၵ်း ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်းထႆး 1,200 ဝၢတ်ႇ 1,200 ဝတ်ႉထုငိုၼ်းထႆး သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ။ ဢၼ်ၼႆႉၵေႃႈ မႄႈၶမ်းသႅင်ပၢင် ဢၼ်ၼႆႉၵေႃႈ ယူႇတၢင်းမႄႈသၢႆပႃႇမိုတ်ႈ ႁူမ်ႈလူၺ်ႈၽယွင်း တႅင်ႇမွၵ်ႇယႃႈၶဝ်ႈတႅၵ်ႇ ဝတ်ႉထုငိုၼ်းထႅင်ႈ 104 ၶၼ် 140 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ မႄႈတိပ်ႉလူင်ၸႂ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉယူႇတၢင်းပွၵ်ႉမူႇတီႈ 13 ဝၢၼ်ႈပိယၽွၼ်း မႄႈသၢႆ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 509 ၶၼ် 9 ပျႃး 599 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈတီႈလဵဝ်ၶႃႈၼေႃႈ။ ၵျွင်းၽိူၵ်ႇၵျွင်းၶၢဝ် ၸိုဝ်ႈဝႃႈ ဢၼ်ၼႆႉၶႃႈ လၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ။ ပေႃးတၢင်းဝဵင်းၶျႆးၵေႃႈ တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PTT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ႁူမ်ႈႁွမ်းပွင်ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးၼၼ် ပေႃးၼႆ တၢင်းသူတၢင်းႁဝ်း ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ဝႆႉၵၼ်ပႃးၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇၼႆႉၵေႃႈ တီႈႁိူၼ်းတီႈသႅင်ႇၶွင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်း ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇ တီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 24 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၽူႈလႂ်ၸဝ်ႈလႂ် ၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ တီႈၵျွင်းဝတ်ႉၽြႃးသိင်ၵေႇၵၢင်ၶူး မိူင်းဝဵင်းၵဵင်းမႆႇ။ ႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်လႆႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ဢမ်ႇၼၼ် တေၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႈၶွင်ထႅင်ႈဝၼ်းၼိုင်ႈၶႃႈ ၼႂ်းလိူၼ်ႁူဝ် ၼႂ်းလိူၼ် 7 ၶွင်ပီႈၼွင်ႉတႆးႁဝ်းၼေႃႈ။ ဢမ်ႇလီတႄႇၼႃႈႁိူၼ်းတႃယေး ဢမ်ႇလီသိုဝ်ႉပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ငိူင်ႉဝႄႈၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇၽၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း ၵမ်းလႆႈလူႉႁၢႆတၢႆပႅတ်ႈၵၼ် ၵမ်းၵေႃႈဢမ်ႇယူႇလီၼၼ်ႉၼေႃႈ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၶၢႆမိူင်းၵႆၼႄႇ ဢွၵ်ႇတႃႈပႆတၢင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉၵေႃႈ ငိူင်ႉဝႄႈပႃးမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၼႃႈ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတႄႇၸႃႉ ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ တေလႆႈလူႉသုမ်းၶႃႈ။ ၽီၵိၼ်ၵႂၢႆးၶႃႈ မိူဝ်ႈၽုၵ်ႈ ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတႄႇၼႃႈႁိူၼ်းတႃယေး ဢမ်ႇလီၵႂႃႇၶိုၼ်ႈပႂ်ႉပိူၼ်ႈ ဢမ်ႇလီတေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ ၵမ်းလိုၼ်းသုတ်း ၼၢင်းယိင်းတေတုၵ်ႉၶတုၵ်ႉၽၢၼ် တေႃႇၸူဝ်ႈတေႃႇပၢၼ်ၼေႃႈ ဢမ်ႇလီႁဵတ်းၼေႃႈ။ ပဵၼ်ဝၼ်းပႅတ်ႈထႅင်ႈဝၼ်းၼိုင်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပေႃးတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉမိူင်းၵိုင်လၢႆးၶႃႈ ပုၵ်ႉၸေႃႇလႆႈတီႈလၢင်းၶိူဝ်း ႁူမ်ႈႁွမ်းပွင်လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ သိုဝ်ႉလူတ်ႉလႃးၵႃးၶီႇ လူင်းၼႃႈၵၢၼ်မႂ်ႇ ဝၼ်းလီဝၼ်းထုၼ်း ၼႂ်းလိူၼ်ႁူဝ်တီႈ 6 ၼႆႉ မီးပွၵ်ႈတႃႇႁူး ဝၼ်းပုတ်ႉ တီႈ 26 ဝၼ်းႁူဝ်ၶဝ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ဝၼ်းသုၵ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းထုၼ်း ၼႂ်းလိူၼ်ႁူဝ်တီႈ 6 ၵိုတ်းသွင်လုၵ်ႈဝၼ်းၼႆႉၵူၺ်း။ ၶၢႆႉတီႈယူႇတီႈၵိၼ်ၵေႃႈ ပဵၼ်ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 26 သွၵ်ႉၵျႃႇ တီႈ 28 ဢမ်ႇလီၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၼႂ်းၸၢတ်ႈဢွၼ်လႄႈ ၵၢပ်ႈပၢၼ်ၵူၼ်းၼႆႉ တေလႆႈ လႅၼ်ႈသုတ်းတွင်းတိူင်ႇသေလႄႈ တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸဵဝ်းလႆႈႁူပ်ႉထူပ်းထုၵ်ႇၺႃးသေလႄႈ တၢင်းၵျိူဝ်းၸႃးၼၼ်ႉ ႁႂ်ႈလႆႈႁူပ်ႉထူပ်းထုၵ်ႇ ၼင်ႈၵၢင်ၸႂ်ၵျိူၵ်ႈသေလႄႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင် ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။